မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း ၾႆးမႆႈႁိူၼ်းတိုၵ်း ဢၼ်မီးဝႆႉယူႇတီႈပွႆးပဵတ်ႇၼႆႉၶႃႈၼေႃႈ။ မၢင်ၸိူဝ်းၵေႃႈဝႃႈ ယွၼ်ႉပိူဝ်ႈႁိူဝ်းမိၼ်ဢွၼ်ႇ တရူၼ်းၼႆႉ မႃးၽႃႇသႂ်ႇလႄႈ ပဵၼ်လွင်ႈၽူင်ႉတႅၵ်ႇလႄႈ ၾႆးလုၵ်ႉမႆႈယူႇ ႁဵတ်းၼႆၼႃႇ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 20 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မိူဝ်ႈၶိင်ႇၶၢဝ်းႁူဝ်ၶမ်ႈ 6 မူင်းပၢႆၼၼ်ႉၼႃႇ ႁိမ်းႁွမ်းႁိူၼ်းတိုၵ်းသုင်တီႈၼိုင်ႈ ဢၼ်မီးဝႆႉယူႇတီႈပွႆးပဵတ်ႇ မိူင်းၶႅမ်ႇပူဝ်းတီးယႃး ပိုၼ်ႉတီႈတီႈၼၼ်ႈၼၼ်ႉၼႆႉ ၸမ်ၸမ်ၵၼ်တင်းလႅၼ်လိၼ် တီႈဝၢၼ်ႈၶွင်လိုၵ်ႉ ၸႄႈဝဵင်းဢရၼ်ႇပထဵတ်ႈ ၸႄႈတွၼ်ႈသႃႇၵႅဝ်ႈၶႃႈဢေႃႈ။ ၾႆးလုၵ်ႉမႆႈၼင်ႇဢၼ်ႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ လႆႈႁူႉဝႃႈ ႁွင်ႈဢၼ်ၺႃးၾႆးမႆႈၼၼ်ႉ မီးဝႆႉယူႇတီႈၸၼ်ႉ 25 ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းမၼ်းပဵၼ်ၼႆႉတႄႉၵေႃႈ ပဵၼ်ယွၼ်ႉပိူဝ်ႈသင်ၼႆတႄႉၵေႃႈ ဢမ်ႇပႆႇလႆႈႁူႉ ႁဵတ်းၸိူင်ႉၼႆၶႃႈၼႃႇ။ မၢင်ၵေႃႉတႄႉၵေႃႈဝႃႈ မီးတရူၼ်းႁိူဝ်းမိၼ်ဢွၼ်ႇ ဢမ်ႇႁူႉဝႃႈလုၵ်ႉတီႈလႂ်တၢင်းလႂ်သေၵေႃႈ မိၼ်မႃးၽႃႇသႂ်ႇသေ ႁဵတ်းႁႂ်ႈမီးလွင်ႈၽူင်ႉတႅၵ်ႇလႄႈ ၾႆးလုၵ်ႉမႆႈ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ်ၵေႃႈ ပိုၼ်ၽၢဝ်ႇဝႃႈ ၾၢင်ႁၢင်ႈလွင်ႈဢၼ်ၵိူတ်ႇၶိုၼ်ႈပိူင်ပဵၼ်ၾႆးလုၵ်ႉမႆႈ တီႈၼၼ်ႈတီႈၼႆႈဝႃႈ ၾႆးမႆႈၸွမ်းတိုၵ်း ၸွမ်းႁိူၼ်းတိုၵ်းသုင်ဝႃႈ လႆႈၸိူဝ်းၼႆႉ တီႈၼႂ်းဝဵင်းလူင်ပွႆးပဵတ်ႇတႄႉၵေႃႈ ၵႆႉၵႆႉမီးယူႇၼၼ်ႉၼႃႇၼေႃႈ။ ၶႂ်ႈဝႃႈၵူႈဝၼ်းယဝ်ႉဝႃႈ တင်ႈတႄႇမီးလွင်ႈၶဵင်ႈၶႅင် ပၼ်ႁႃပတိၶၢတ်ႈၵၼ် ဝူင်ႈၵၢင်လႅၼ်လိၼ်ထႆးလႄႈ ၶႅမ်ႇပူဝ်းတီးယႃးၼႆႉ ႁဵတ်းၸိူင်ႉၼႆၶႃႈ။ လိူဝ်ၼၼ်ႉၵေႃႈ မီးလွင်ႈထတ်းသၢင်လႄႈ ပၼ်တၢင်းႁၼ်ထိုင်တင်းၼမ်တင်းလၢႆဝႃႈ မၼ်းမီးလွင်ႈဝၢင်းၽႅၼ် ပိူဝ်ႈတႃႇတေသၢင်ႈငဝ်းလၢႆး ႁႂ်ႈၵူၼ်းတူၵ်းဢူၵ်းတူၵ်းၸႂ်ဝႃႈ သင်ဝႃႈႁဵတ်းၸိူင်ႉၼႆႁိုဝ် ၼႆယူႇၶႃႈဢေႃႈ။ လွင်ႈတၢင်းႁူဝ်ယွႆႈယႅမ်ႉမၼ်းပဵၼ်ႁိုဝ် ႁဵတ်းႁိုဝ်လႄႈ ၾႆးလုၵ်ႉမႆႈၼႆၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ ဢွၵ်ႇဝႆႉၼႆၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇႁူဝ်ၼႆႉၵူၺ်းၼႆၶႃႈဢေႃႈ။ တူင်ႉတၵ်ႉၵၼ်မႃးလႆႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၼေႃႈ။ မိူဝ်ႈဢွၼ်တၢင်းၼႆႉၶႃႈ ပေႃးဝႃႈပိူၼ်ႈတိုၵ်းၵၼ် ပဵၼ်ပၢင်တိုၵ်းၵၼ်လႄႈ ၸိူင်ႉၼႆၼေႃႈ မၼ်းၵေႃႈတေပဵၼ်ၵူၼ်းတေႃႇၵူၼ်း ပိူၼ်ႈႁၼ်တူဝ်ၵၼ်ႁႂ်ႈယိုဝ်းၼႆ ဢမ်ႇၸႂ်ႈ။ မိူဝ်ႈလဵဝ် ဢၼ်တရူၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼႆႉ မႃးႁႅင်းၼႃႇၼေႃႈ။ ဢေႃႈ ပိူၼ်ႈၵေႃႈၸႂ်ႉတိုဝ်းၼႆ ပေႃးယဝ်ႉၵေႃႈ ႁိူဝ်းမိၼ်ဢွၼ်ႇတရူၼ်းၼႆႉ မၼ်းမီးလၢႆသႅၼ်းၼႃႇ သႅၼ်းမၢင်ဢၼ်မၢင်ဢၼ်ၼႆႉ ဢၼ်တူၺ်းဢမ်ႇၶႂ်ႈႁူႉၶႃႈ မၼ်းလဵၵ်ႉႁႅင်းၼႃႇ ႁဵတ်းၸိူင်ႉၼႆၼေႃႈ။ ဢေႃႈ တေလႆႈဝႃႈ ထႅၵ်ႉၼူဝ်ႇလူဝ်ႇၵျီႇ ၶိုၼ်ႈယႂ်ႇမႂ်ႇသုင်လႄႈ ၶိုတ်းၵၢပ်ႈၶိုတ်းပၢၼ်တႄႉတႄႉယဝ်ႉၼႆၼေႃႈ ၵၢပ်ႈပၢၼ်မိူဝ်ႈလဵဝ်ၼႆႉၶႃႈၼႃႇ။ ဢေႃႈၶႃႈ ၵမ်းၼႆႉၶႃႈၼႆႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းၼႆၶႃႈၼေႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၶႃႈ။ သထေးလႄႈၵူၼ်းၵွတ်ႇ ဢမ်ႇဝႃႈၵူၼ်းၸၼ်ႉထၢၼ်ႈလႂ်ၵေႃႈလီ မူတ်းၶၢဝ်းယၢမ်းယဝ်ႉ ၶဝ်ထိုင်ၶၢဝ်းယၢမ်းယဝ်ႉၼႆၼေႃႈ။ ၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵိူတ်ႇၵႄႇၸဵပ်းထဝ်ႈပဵၼ်တၢႆ ဢၼ်ဝႃႈၼႆႉ ဢမ်ႇၸၢင်ႈဝႃႈႁိုဝ်ယဝ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ ယိၼ်းၸူမ်းႁပ်ႉတွမ်ပၼ်ႁႅင်းယူႇဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၶႃႈ မႃးထႅင်ႈၶႃႈၼေႃႈ။ ၼၢင်းၵေႃႉၼႆႉၵေႃႈ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းသႃး ၵူၺ်းယႂ်ႇသေပၢၼ် ဢူဝ်ႈမၼ်းၵေႃႈ ဢဝ်ႁဵတ်းၽူဝ် လီၵူဝ်ဝူတ်ႈၵၢမ်ႇ ဢၼ်တေၸွမ်းၸၢတ်ႈၼႃႈၵူၺ်းဢိူဝ်ႈ ဢဝ်ပိူၼ်ႈၽၢတ်ႇယၢႆႈၵၼ်ၸိူင်ႉၼၼ်ၼႆၶႃႈဝႃႈၼေႃႈ။ ဢၼ်ၼႆႉၵေႃႈ ပီႈယိင်းၸွမ်ၼႆၶႃႈ ၼႆႉတႅမ်ႈမႃး။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးၽိုၵ်းတိုၼ်းမေႃ ပေႃးတင်ႈၸႂ်ႁဵတ်းတိုၼ်းပဵၼ်ဝႃႈ ၶူးမေႃလူင်ၸၢႆးၶမ်းလဵၵ်ႉဝႃႈ ၶႂ်ႈႁၼ်သၢႆမွၵ်ႇႁွမ် ႁွင်ႉတူၺ်းၽဵင်းၵႂၢမ်းႁႄႉပုင်ႈၶႃႈ။ ၶႃႈ သၢႆမွၵ်ႇႁွမ်သမ်ႉ ဢမ်ႇသူင်ၾၢႆႇတၢင်းၼႆႉၶႃႈၼႃႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈၼေႃႈ။ ၶႃႈႁဝ်းၼႆႉ တေၵႂႃႇထႅင်ႈသၢႆၼိုင်ႈ တေၵႂႃႇထႅင်ႈၼႅဝ်းၼိုင်ႈ ႁဵတ်းၸိူင်ႉၼႆ။ မိူၼ်ၼင်ႇမၢင်ၵေႃႉၼႆႉ ပေႃးဝႃႈပိူၼ်ႈတၼ်းၶႃႈၼေႃႈ ပိူၼ်ႈၵေႃႈတေႁွင်ႉၵႂၢမ်းလဵၼ်ႈႁႃႉ ၵျေႃႇၵျေႃႇမူၼ်ႈမူၼ်ႈဝႃႈသင်ဝႃႈ ႁဵတ်းၸိူင်ႉၼႆ ၸွင်ႇမႅၼ်ႈႁႃႉ ႁွင်ႉၶႃႇရႃႇဢူဝ်ႇၵေႇ ၵျေႃႇၵျေႃႇမူၼ်ႈမူၼ်ႈ ႁဵတ်းၼႆၼေႃႈ။ ၵူၺ်းၼႃႇ ၶႃႈသမ်ႉ ပေႃးဝႃႈၶႃႈတၼ်းၼႆ ၶႃႈသမ်ႉတေၸိူၵ်ႈ တူၺ်းလိၵ်ႈႁႃႉ ဢမ်ႇၼၼ်ၵေႃႈ ႁဵတ်းတၢင်ႇၸိူဝ်ႉတၢင်ႇပိူင် ႁဵတ်းၼႆၼေႃႈ။ ဢၼ်တႄႉမၼ်း ပေႃးဝႃႈမီးသၢႆပၢႆးမွၼ်းၼႆ မၼ်းၵေႃႈလီယူႇၼႃႇ။ မၼ်းၵေႃႈႁဵတ်းႁႂ်ႈၵူၼ်းၵျေႃႇဝႃႈႁင်ဝႃႈ ႁဵတ်းၼႆၼေႃႈ။ ဢေႃႈ တွၼ်ႈတႃႇၶႃႈတႄႉ ပေႃးထၢမ်ဝႃႈမီးႁႃႉၼႆ မၼ်းၵေႃႈမီးယူႇဝႃႈၼႆသေ တႃႇမီးဢိတ်းလဵဝ်ၵူၺ်း။ ၵူႈဝၼ်းၵူႈဝၼ်းၼႆႉ ၶႃႈၵေႃႈဢမ်ႇၸႂ်ႈထွမ်ႇၵႂၢမ်းၵူၺ်း ပီႈၼွင်ႉၶႃႈ ၸွင်ႇယူႇမိူၼ်ၸိူင်ႉဝႃႈ ထွမ်ႇၵႂၢမ်းဝႃႈ တူၺ်းၸိူင်းဝႃႈ ႁဵတ်းၼႆၵေႃႈ ဢမ်ႇပေႃးတူၺ်းၶႃႈၼႃႇ။ ဢမ်ႇၸႂ်ႈလႄႈဝႃႈ ၶႂ်ႈတူၺ်းၼေႃႈ မၼ်းဢမ်ႇသုင်ၶႃႈၼေႃႈ။ ပေႃးဝႃႈတၼ်းၼႆၵေႃႈ တေၸိူၵ်ႈထွမ်ႇ ဢၼ်ပိူၼ်ႈလၢတ်ႈႁဵတ်းၼႆၼႆႉ ၸိူၵ်ႈထွမ်ႇၼႃႇ ဢၼ်ပိူၼ်ႈလၢတ်ႈလွင်ႈမဵဝ်းမဵဝ်းမဵဝ်းႁဵတ်းၼႆ။ တၢင်းသုင်ၸူးၵူၼ်းၵွင်ႉၵွင်ႉၵေႃႈ ဢမ်ႇမိူၼ်ၵၼ်ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢႆးၵႄႈလိတ်ႈပၼ်ႁႃ ဢၼ်ဢွၵ်ႇသဵင်ဢင်းၵိတ်ႉၼၼ်ႉ ႁဵတ်းလႆႈယဝ်ႉၶႃႈ။ ယိၼ်းၸူမ်းထႅင်ႈၶႃႈ။ ႁႂ်ႈပီႈသၢဝ်ႁဝ်း ၵၢမ်ႇသုၼ်ႇမုၼ်လီ ဢူဝ်းႁူဝ်း မေႃလၢတ်ႈတႄႉတႄႉၼေႃႈ။ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းတီႈယွၼ်းသူးပၼ်ႁႂ်ႈမိူၼ်ၵၼ်ၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူင်းႁဝ်းၼႆႉပဵၼ်မိူင်းၵိၼ်မိူင်းလူႇၼၼ်ႉၼႃႇ မၼ်းဢမ်ႇၶိုၼ်ႈယႂ်ႇၵေႃႈ မၼ်းယူႇသႃဝႆႉယူႇၼႆၼေႃႈ။ ၼၼ်ႉယဝ်ႉ ပေႃးဝႃႈႁဝ်းတူၺ်းၼႂ်းတူင်ႇဝူင်းႁဝ်းၵူၺ်းၼႆ မၢင်ပွၵ်ႈမၢင်လႂ်ၵေႃႈ တေဝူၼ်ႉဝႃႈ ဢူဝ်း ႁဝ်းၼႆႉ ပေႃးမႃးတုၵ်ႉၶ ၵုမ်ႇလႆႈၽၢႆႇၽေးသင်သင် မၢင်ပိုၼ်ႉတီႈၵေႃႈ လႆႈၽၢႆႇၽေးသိုၵ်းၵႂႃႇႁဝ်းၼေႃႈ။ ၵူၺ်းပေႃးဝႃႈ ႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉၼႆ တၢင်ႇဝၢၼ်ႈတၢင်ႇမိူင်း ဢၼ်ၼႃႇလိူဝ်သေႁဝ်း ဢၼ်တုၵ်ႉလိူဝ်ႁဝ်းၵေႃႈ မီးထႅင်ႈၼေႃႈ။ ၼၼ်ႉယဝ်ႉ မိူင်းၵၢင်မိူင်းၵူၼ်းၼႆႉၵေႃႈ မီးၸွတ်ႇမီးၸေးၼႃႇၼႆ ဢၼ်ပိူၼ်ႈၶိုၼ်ႈယႂ်ႇလိူဝ်ႁဝ်းၵေႃႈမီးၼေႃႈ ဢၼ်ပိူၼ်ႈယၢပ်ႇလိူဝ်ႁဝ်းၵေႃႈမီး ႁဵတ်းၼႆ။ ၵွပ်ႈၼၼ်လႄႈ ဢၼ်ၶႂ်ႈပၼ်တၢင်းၶႆႈၸႂ်တႄႉၵေႃႈ မိူဝ်ႈႁဝ်းတိုၵ်ႉမီးသၢႆၸႂ်ယူႇတႄႉ ၶတ်းၸႂ် ႁႂ်ႈမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်းၵေႃႈ သၢင်ႈၽွၼ်းပၢင်ၽွၼ်းလီ ႁဵတ်းၼၼ်ၵေႃႈ ၶႅမ်ႉယဝ်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈၵူၼ်းပၢႆႈၽေးၼၼ်ႉ ပဵၼ်ယွၼ်ႉၶုၼ်မိူင်းဢမ်ႇမီးပိင်ႇၺႃႇတႃႇၵေႃႇသၢင်ႈ လွင်ႈႁူၼ်ႈမူၼ်းၶိုၼ်ႈယႂ်ႇလႄႈ လွင်ႈလႆႈၵတ်းယဵၼ်ၵူႈလွင်ႈၼၼ်ႉယဝ်ႉ ဝႃႈသိုဝ်ႈသိုဝ်ႈၵေႃႈ ၶုၼ်မိူင်းမိူၵ်ႈၼႆၶႃႈဝႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃးၶႃႈ။ ပေႃးဝႃႈႁဝ်းၶႃႈမႃးလၢတ်ႈၵဵဝ်ႇၵပ်းလွင်ႈၶုၼ်မိူင်းၼႆ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတႄႉတႄႉၶႃႈၼႃႇ။ တေၶႂ်ႈယွၼ်းလၢတ်ႈလွင်ႈၼႆႉဢိတ်းၼိုင်ႈၶႃႈၼေႃႈ။ ႁဝ်းၶႃႈမႃးတူၺ်းတူဝ်ယၢင်ႇပိူင်တႅၵ်ႈၼႆ မိူၼ်ၼင်ႇၽူႈၼမ်းမိူင်းသိင်ႇၵႃႇပူဝ်ႇၶဝ်ၼႆႉၶႃႈၼႃႇ ဝႃႈတင်ႈတႄႇမိူဝ်ႈတႄႇတႄႇၶႃႈၼေႃႈ တီႈပိူၼ်ႈပူၵ်းတင်ႈပူၵ်းပွင်ဝၢၼ်ႈမိူင်းၼႆ ပိူၼ်ႈဝႆႉၼမ်ႉၼၵ်းပၢႆးပိင်ႇၺႃႇ ၵူၼ်းၵူႈၵေႃႉၼႆႉ တေလႆႈမေႃပိင်ႇၺႃႇ တေလႆႈၵတ်ႉၶႅၼ်ႇ တေလႆႈပဵၼ်ၵူၼ်းၵတ်ႉၵူၼ်းၶႅၼ်ႇ ႁဵတ်းၼႆ ၸွင်ႇမႅၼ်ႈၼႃႇ။ သေလႄႈ ႁဝ်းၵေႃႈတေႁၼ်လႆႈဝႃႈ သိင်ႇၵႃႇပူဝ်ႇၼႆႉ ၶိုၼ်ႈယႂ်ႇမႂ်ႇသုင်မႃးႁႅင်းတႄႉတႄႉ လႄႈ ၼႂ်းပီ 2025 ၼႆႉ မိူင်းသိင်ႇၵႃႇပူဝ်ႇၼႆႉ ပဵၼ်မိူင်းတီႈမီးၵူၼ်း မီးၼမ်ႉၵတ်ႉတၢင်းၶႅၼ်ႇ လိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၵႂႃႇယဝ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၼႂ်းတူင်ႇဝူင်းႁဝ်း ဢၼ်ၼႆႉဢမ်ႇလႆႈဝႃႈႁင်းၽႂ်ၶႃႈၼေႃႈ။ ႁဝ်းၶႃႈမႃးတူၺ်းၵႂၢင်ႈၵႂၢင်ႈ ႁဝ်းမႃးထတ်းတူၺ်းၼႆ ပေႃးဝႃႈႁဝ်းၶႃႈမႃးတူၺ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ၸဵမ်မိူဝ်ႈပၢၼ်ၵွၼ်ႇၵွၼ်ႇၶႃႈၼေႃႈ ၸဵမ်မိူဝ်ႈပၢၼ်ၸဝ်ႈၾႃႉၸဝ်ႈႁၢင်ႈ ႁဵတ်းၼႆၶႃႈလႄႈၼေႃႈ။ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈမႃးတူၺ်းၶဝ်ၸဝ်ႈ ၸွင်ႇႁၼ်ၵႃႈၶၼ်ပၢႆးပိင်ႇၺႃႇႁႃႉ ၸွင်ႇၶဝ်ဝူၼ်ႉထိုင်ဝႃႈ ပၢႆးပိင်ႇၺႃႇၼႆႉလမ်ႇလွင်ႈၼႆ ႁဝ်းၶႃႈဝူၼ်ႉဝႃႈ ၶဝ်ၸဝ်ႈႁၼ်ထိုင်ဝႃႈ ပၢႆးပိင်ႇၺႃႇၼႆႉလမ်ႇလွင်ႈ ယဝ်ႉၵေႃႈလွင်ႈယႂ်ႇၼႃႇ။ ၵူၺ်းၵႃႈ ၶဝ်ၸဝ်ႈသမ်ႉလိုမ်းဝူၼ်ႉပႃးဝႃႈ တွၼ်ႈတႃႇၵူႈၵေႃႉၼၼ်ႉၶႃႈၼႃႇ။ ႁဝ်းၶႃႈတေႁၼ်လႆႈဝႃႈ ဢၼ်ပဵၼ်လုၵ်ႈလၢၼ်ၸဝ်ႈၾႃႉ လုၵ်ႈလၢၼ်ၵူၼ်းယႂ်ႇၵူၼ်းလူင်ၼႆႉ ပိူၼ်ႈၵေႃႈလႆႈႁဵၼ်းလီၼႃႇ ဢမ်ႇၸႂ်ႈႁႃႉ။ မိူဝ်ႈၵူႈပွၵ်ႈၼႆႉ ၵႂႃႇႁဵၼ်းၼွၵ်ႈဝၢၼ်ႈၼွၵ်ႈမိူင်းဝႃႈသင်ဝႃႈ ႁဵတ်းၼႆၼႆႉၼႃႇ။ ဢေႃႈ ၵူၺ်းၼႃႇ ၵူၼ်းဝၢၼ်ႈသမ်ႉ ဢမ်ႇပေႃးမီးတိုဝ်ႉတၢင်းၼႂ်းတွၼ်ႈၶွင်ၵၢၼ်ႁဵၼ်း ပေႃးယဝ်ႉၵေႃႈ မၼ်းၵေႃႈဢမ်ႇပေႃးမီးလွင်ႈပၼ်ႁႅင်းဢီး မိူၼ်ၸိူင်ႉၼင်ႇဝႃႈ ၵူၼ်းၵူႈၵေႃႉၼႆႉ တေလႆႈမေႃပိင်ႇၺႃႇ တေလႆႈဝႆႉၵႃႈၶၼ်ပၢႆးပိင်ႇၺႃႇ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈ။ ႁဝ်းဝႃႈ မိူဝ်ႈၵူႈပွၵ်ႈၶႃႈၵေႃႈၼေႃႈ မိူဝ်ႈပၢၼ်မိူဝ်ႈၵွၼ်ႇၵွၼ်ႇပုၼ်ႉ ႁဵတ်းၼႆၵႂႃႇ။ ၵူၺ်းၼႃႇဝႃႈ ပေႃးဝႃႈႁဝ်းမႃးတူၺ်း မူႇၸုမ်းၵေႃႈယဝ်ႉၶႃႈၼႃႇ ဢိူင်ႇဝၢၼ်ႈၵေႃႈယဝ်ႉ မိူင်းၵေႃႈယဝ်ႉၼႆ တႃႇမၼ်းတေၶိုၼ်ႈယႂ်ႇလႆႈၼၼ်ႉၼႆ မၼ်းဢမ်ႇၸႂ်ႈလႄႈဝႃႈ ႁူဝ်ၼႃႈ ၽူႈၼမ်း ၵူၼ်းလူင်ၵတ်ႉၶႅၼ်ႇၵူၺ်း မၼ်းဢမ်ႇၸႂ်ႈၼေႃႈ။ ၵူၼ်းၵူႈၵေႃႉ လူဝ်ႇၵတ်ႉၶႅၼ်ႇမိူၼ်ၵၼ်မူတ်းဢႃႈ မၼ်းၸင်ႇၵွႆႈတေၸၢင်ႈပွင်ႇၸႂ်ၵၼ်ငၢႆႈ ၶဝ်ႈၸႂ်ၵၼ်ငၢႆႈ ယူႇႁူမ်ႈႁွမ်းၸွမ်းၵၼ်ငၢႆႈ ႁဵတ်းၼႆ ၸွင်ႇပီႈၼွင်ႉၶႃႈဝူၼ်ႉမိူၼ်ၶႃႈ။ ဢၼ်ၼႆႉတႄႉၵေႃႈ ၸွမ်းၼင်ႇလႆႈႁၼ်လၢႆၵေႃႉ ပိူၼ်ႈလၢတ်ႈပိူၼ်ႈထတ်းႁေၵေႃႈ ၶႃႈၶိုၼ်းဢဝ်မႃးၶႆႈၼႄ ႁဵတ်းၼႆၶႃႈၼႃႇ။ ႁဵတ်းသင်ၼႆ ပီႈၼွင်ႉၶႃႈ မၢင်ၵေႃႉမၢင်ၵေႃႉ တေၾၢင်ႉႁၼ်မႅၼ်ႈၶႃႈၼေႃႈ။ မိူၼ်ၼင်ႇၵူၼ်းဢူၺ်းၵေႃႉၵၼ်ၵေႃႈယဝ်ႉၶႃႈၼႃႇ ၵေႃႉၵူဝ်ၵၼ်ၵေႃႈယဝ်ႉ ၽၢႆၵေႃႈယဝ်ႉ ၵူၼ်းတီႈမၼ်းတေဢုပ်ႇၵၼ်လႆႈ ယဝ်ႉၵေႃႈႁဵတ်းၼႃႈၵၢၼ်တၢင်းငၢၼ်းႁူမ်ႈႁွမ်းၵၼ်လႆႈ ၽွမ်ႉၸွႆႈၵၼ်လႆႈၼႆ မၼ်းတေလႆႈမိူၼ်ၵၼ်ၼႃႇ ၸွင်ႇမႅၼ်ႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈမိူင်းၼိုင်ႈဢၼ်ပဵၼ် လုၵ်ႈလၢၼ်ၵူၼ်းလူင် ႁူဝ်ၶႅၼ်ႇပႄႇၸႂ်ၼႆ ယဝ်ႉၵူၼ်းဝၢၼ်ႈသမ်ႉဢမ်ႇလႆႈႁဵၼ်းသင်ၼႆ တူဝ်ယၢင်ႇမၼ်းၼေႃႈ ၵူၼ်းဝၢၼ်ႈႁေလႄႈတင်း လုၵ်ႈၵူၼ်းလူင်ၼႆႉ မၼ်းၵေႃႈၵႂႃႇၵၼ်ၵေႃႉသဵၼ်ႈသဵၼ်ႈဢေႃႈ။ ပေႃးမႃးလၢတ်ႈတေႃႇၵၼ်ၵေႃႈ ၵွင်ႉလၢတ်ႈလွင်ႈၽၵ်းၵၢတ်ႇ ၵွင်ႉလၢတ်ႈလွင်ႈၶဝ်ႈမုၼ်းႁေၼႆႉ မၼ်းၵႂႃႇၵၼ်ၵေႃႉတၢင်းဢႃႈ မၼ်းဢမ်ႇၶဝ်ႈၵၼ်လႆႈဢႃႈ။ ပေႃးဝႃႈမၼ်းဢမ်ႇၶဝ်ႈၵၼ်လႆႈယဝ်ႉပုပ်ႉၼႆႉ ႁဝ်းတေႁိုဝ်မႃးႁူမ်ႈၵၼ်သၢင်ႈႁေၼႆႉ ၸွင်ႇဝႃႈၼၼ်ႁႃႉ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼႃႇ။ ဝၢၼ်ႈမိူင်းတႄႉၵေႃႈလီယူႇၵူႈမိူင်းဝႃႈ ၵူၼ်းဢၼ်ဢမ်ႇလီၼၼ်ႉတႄႉမီး ၵူၼ်းဢၼ်ဢမ်ႇလီၼၼ်ႉၵေႃႈမီးယူႇၵူႈမိူင်း ၸႂ်ႈယဝ်ႉၶႃႈၼေႃႈ။ မိူင်းလႂ်သေဢမ်ႇဝႃႈ မၼ်းၵေႃႈမီးတင်းၵူၼ်းလီလႄႈ ၵူၼ်းဢမ်ႇလီ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ထႅင်ႈဢၼ်ၼိုင်ႈ ၶႂ်ႈယွၼ်းလၢတ်ႈထႅင်ႈ ၵဵဝ်ႇၵပ်းလွင်ႈပၢႆးမၢၵ်ႈမီးၵေႃႈမိူၼ်ၵၼ်ၼႃႇ။ မၢင်ပွၵ်ႈမၢင်လႂ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၵူၼ်းၵေႃႉၼႆႉၵူၺ်းမီး ၵူၼ်းၵေႃႉၼႆႉၵူၺ်းမၢၵ်ႈမီး ႁဵတ်းၼႆၼႆႉ ၵူၼ်းမၢင်ၸိူဝ်း ၼႂ်းၽၢၼ်ႇႁဝ်း ယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၼႂ်းဝၢၼ်ႈၼိုင်ႈၼႆႉ ဢၼ်ပဵၼ်ၵူၼ်းယႂ်ႇၵူၼ်းလူင်လႄႈ ပဵၼ်ၵူၼ်းမီးမူတ်း ၵူၼ်းဝၢၼ်ႈ ၶမ်ႈပဵၼ်ၵူၼ်းမီးသင် ႁႃၵိၼ်လဵင်ႉတွင်ႉၵေႃႈယၢပ်ႇ ၵပ်းၵိၼ်းတုၵ်ႉၶၼႃႇ ႁဵတ်းၼႆ။ ၵူၼ်းမီးၵေႃႈပဵၼ်မီးယူႇ ၵူၼ်းၽၢၼ်ၵေႃႈၽၢၼ်ႁႅင်းၼႃႇၼႆ။ ဢၼ်ၼႆႉၵေႃႈ ပေႃးဝႃႈမႃးတူၺ်းႁူမ်ႈႁူမ်ႈယဝ်ႉ မၼ်းၵေႃႈဢမ်ႇပေႃးလွတ်ႈၽေးၵႃႈႁိုဝ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ၵူၼ်းတီႈဢၼ်ပိူၼ်ႈမၢၵ်ႈပိူၼ်ႈမီး ပိူၼ်ႈသထေးၼႆႉ ၶဝ်ၵေႃႈလႆႈမႆႈၸႂ်ဢႃႈ ၵမ်းတေမီးၵူၼ်းလၵ်ႉၵူၼ်းၸူၼ် ၵူၼ်းႁၢင်ႈယဝ်ႉသင်ယဝ်ႉႁႄႉၼႆႉ တႃႇႁႂ်ႈမၼ်းပေႃးတေၶိုၼ်ႈယႂ်ႇမႂ်ႇသုင်ပဵၼ်ထႃႇဝရၼႆႉ မၼ်းလူဝ်ႇၽဵင်ႇပဵင်းဢႃႈၼေႃႈ။ ဢမ်ႇၽဵင်ႇပဵင်းၵၼ်ပႄႉပႄႉၼႆၵေႃႈ ႁႂ်ႈမၼ်းမီးသုၼ်ႇမိူၼ်ၵၼ်ႁႄႉၼႆႉ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ႁဝ်းဝႃႈၵူၼ်းယႂ်ႇၵူၼ်းလူင် ပိူၼ်ႈၵေႃႈပဵၼ်ၵူၼ်းမၢၵ်ႈၵူၼ်းမီး ဢူဝ်ႇၶေႇ မၢၵ်ႈမီးၶႃႈ ဢမ်ႇပဵၼ်ၼင်ႇ ႁူမ်ၸူမ်းၸူမ်း ၵေႃႈၵူၼ်းဝၢၼ်ႈၵေႃႈ ၸၢင်ႈႁဵတ်းႁဵတ်းၵိၼ်ၵိၼ်ႁႄႉၼႆႉ ပေႃးယူႇပေႃးၵိၼ်ၼႆႉ မၼ်းၵေႃႈယူႇႁူမ်ႈႁွမ်းၸွမ်းၵၼ်လႆႈ ၶိုၼ်ႈယႂ်ႇမႂ်ႇသုင်ၶႃႈၼႃႇ။ မၼ်းၵျေႃႇဢႃႈ ၵူၼ်းႁဝ်းၶႃႈၼႆႉ မိူၼ်ၸိူင်ႉဝႃႈ ၵူၼ်းဝၢၼ်ႈၼႆႉၶႃႈလႄႈၼေႃႈ ပေႃးဝႃႈမီးသုၼ်ႇၵႃႉသုၼ်ႇၶၢႆ သုၼ်ႇႁဵတ်းႁဵတ်းၵိၼ်ၵိၼ်ၼႆႉ ၶဝ်ၵေႃႈ ဢမ်ႇပေႃးမီးပၼ်ႁႃပတိၶႃႇထၢင်ႇၶႃႈၼႃႇ။ လွင်ႈပၼ်ႁႃဢၶတိ လွင်ႈသုၵ်ႉယုင်ႈၼႂ်းတူင်ႇဝူင်းလႄႈ မၼ်းၸိူဝ်းၼႆႉၵေႃႈ တေဢမ်ႇပေႃးမီးၶႃႈၼေႃႈ။ လွင်ႈၼႆႉၵေႃႈ လမ်ႇလွင်ႈမိူၼ်ၵၼ်ၼေႃႈ လွင်ႈၸတ်းၵၢၼ် လွင်ႈၵၢၼ်မၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉႁႄႉၼႆႉၶႃႈၼႃႇ။ ၵူၺ်းၵႃႈ လွင်ႈၼႆႉၶႃႈၵေႃႈဝူၼ်ႉဝႃႈ ၽူႈႁူႉၶဝ် ၶဝ်ၸဝ်ႈၶႅၼ်းတေႁူႉလီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ လွင်ႈၼႆႉ။ ပေႃးဝႃႈပဵၼ်ၼႂ်းမူႇဝၢၼ်ႈၼႆႉ တူဝ်ယၢင်ႇမၼ်း ၵူၼ်းယႂ်ႇၵူၼ်းလူင် ဢမ်ႇၼၼ်ၵေႃႈ ၵူၼ်းဢၼ်မီးသဵၼ်ႈမီးသၢႆၶႃႈ မီးသုၼ်ႇၼေႃႈ သုၼ်ႇလႆႈႁဵတ်း သုၼ်ႇလႆႈသၢင်ႈ တွၼ်ႈတႃႇၵူၼ်းမၢင်ၸိူဝ်း မိူၼ်ၼင်ႇၵူၼ်းဝၢၼ်ႈၼႆႉ တေႁဵတ်းသင်ၵေႃႈဢမ်ႇၸၢင်ႈ ႁဵတ်းသင်ၵေႃႈဢမ်ႇၸၢင်ႈၼႆ ႁဵတ်းႁႃမူတ်းမူတ်းၼႆ ၼႄႉၼွၼ်းၶႃႈ မၼ်းတေဢမ်ႇမီးၽွၼ်းပၢင်ႇၽွၼ်းလီသင်မႃးၼႃႇ။ ၵူၼ်းဝၢၼ်ႈၵေႃႈဢမ်ႇၸိူၵ်ႈၼေႃႈ ၵူၼ်းဝၢၼ်ႈၵႂႃႇႁႄတၢင်း ၵူၼ်းမီးပုၼ်ႈၽွၼ်းၵႂႃႇႁႄတၢင်း ၵမ်းၼႆႉ ၵူၼ်းဝၢၼ်ႈၵေႃႈဢွၼ်ၵၼ်ပၢႆႈ ၵမ်းၼႆႉ ပၢႆႈတိၵ်းတိၵ်း ပၢႆႈၵႆလႄႈၶႃႈ ၵေႃႈပၢႆႈႁႄၼႆ လိုၼ်းသုတ်းၵေႃႈ မၼ်းယူႇၸွမ်းၵၼ်ၵျေႃႇလႆႈၼႆ မၼ်းၵေႃႈပဵၼ်လွင်ႈတီႈလီၶေႃးၶူမ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ မႃးဢုပ်ႇမႃးလၢတ်ႈမႃးၶႆႈၼႄၵၼ်ၼႆၶႃႈၼႃႇ ပီႈၼွင်ႉၶႃႈ လူဝ်ႇသမ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ ၵူဝ်ၺႃးၵိၼ်ၸိူင်ႉၼင်ႇ ဝၢင်းႁိူဝ်းမိၼ်ရတ်ႉသျႃးၼၼ်ႉၶႃႈၼႃႇ။ ၼၼ်ႉယဝ်ႉ ၼၼ်ႉယဝ်ႉ ပီႈၸၢႆးၵျေႃႇႁဝ်း မိူဝ်ႈလဵဝ်ၼႆႉ ပိူၼ်ႈမႆႈၸႂ်ဢဝ်ၼႆၼႃႇ။ မၢင်ပွၵ်ႈမၢင်လႂ် တူၺ်းၵေႃႈတူၺ်းမႃး ငဝ်းလၢႆးၼႆႉၵေႃႈ သမ်ႉပေႃး သူးသူးသႃးသႃးၵေႃႈ သဵင်ႈမူတ်းၶႃႈၼေႃႈ ၽွင်းယၢမ်းမိူဝ်ႈလဵဝ်ၼႆႉ။ ဢၼ်ၼႆႉ မိူဝ်ႈလဵဝ်ၼႆႉ တရူၼ်းၼႆႉၼႃႇ မၼ်းလီၵူဝ်ၼႃႇၶႃႈ မၼ်းဢမ်ႇႁၼ်တူဝ်ၼေႃႈ ၽႂ်ပွႆႇမႃးၵေႃႈဢမ်ႇႁူႉ လုၵ်ႉတီႈလႂ်မႃးၵေႃႈဢမ်ႇႁူႉ ႁဵတ်းၸိူင်ႉၼႆ။ မႃးထႅင်ႈၶႃႈ လွင်ႈ AI ပိၼ်ႇၵႂၢမ်းၼၼ်ႉ ႁဝ်းၵေႃႈယၢမ်ႈၺႃးယူႇ ၵူၺ်းၵႄႈလိတ်ႈလႆႈႁင်းၵူၺ်းယူႇ ၶွပ်ႈၸႂ်တီႈၼႄ ပၼ်လၢႆးမၼ်း။ ဢေႃႈ ယိၼ်းလီၶႃႈ ယိၼ်းၸူမ်းၶႃႈ။ ၶၢဝ်ႇလွင်ႈၽႅၼ်ႇလိၼ်ဝႆ မိူင်းၸပၢၼ်ႇမိူဝ်ႈၼႆႉ ထွမ်ႇဢမ်ႇပေႃးႁူႉတီႈပွင်ႇၶႃႈ။ ၽႅၼ်ႇလိၼ်ဝႆယဝ်ႉႁေ တေၸၢင်ႈပဵၼ်ႁႃႉ ၼႆဢမ်ႇပေႃးႁူႉၶႃႈ။ ဢေႃႈ မၢႆထိုင်ဝႃႈ ၽႅၼ်ႇလိၼ်ၼႆႉ မၼ်းဢမ်ႇပႆႇဝႆတိူဝ်ႉၶႃႈ မိူဝ်ႈလဵဝ်ၼႆႉ။ တၢင်းၽၢႆႇၽူႈမီးပုၼ်ႈၽွၼ်းၶဝ် ဝူၼ်ႉဝႆႉ သင်ဝႃႈ ၽႅၼ်ႇလိၼ်ဝႆမႃးၼႆၸိုင် ၸၢင်ႈတေမီးလွင်ႈလူႉယႂ်ႇသုမ်းၼမ်ၸိူင်ႉၼႆ ၼႆဝႃႈ ၶဝ်ၶႃႈလၢမ်းဝႆႉႁဵတ်းၼႆၼေႃႈ။ ႁႄႉလႄႈ တိုဝ်ႉတၢင်းဢၼ်တီႈတေၸၢင်ႈၵိူတ်ႇၶိုၼ်ႈပိူင်ပဵၼ်ၽႅၼ်ႇလိၼ်ဝႆၼႆႉ ပေႃးဢဝ်ႁူဝ်ပၢၵ်ႇမၼ်းဝႃႈၵေႃႈ တေမီးယူႇမွၵ်ႈႁူဝ်ပၢၵ်ႇလႂ် 70% ယဝ်ႉၵေႃႈ တေၸၢင်ႈပဵၼ်လႆႈ ၼႂ်းၽၢႆႇၼႂ်း 30 ပီတၢင်းၼႃႈၼႆႉ ႁဵတ်းၼႆဢေႃႈ။ ဢေႃႈၶႃႈ လီတႄႉၶႃႈ ဢၼ်လႂ်တီႈဢမ်ႇတႅၵ်ႇလႅင်းၵေႃႈ ထၢမ်မႃးလႆႈၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈၼႃႈ။ ယူႇတီႈၵျွၵ်ႉမႄးသေ ထွမ်ႇယူႇၵူႈဝၼ်းၶႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ၶႅၼ်းၵႃႈႁိုဝ်ၵေႃႈ ယႃႇဝူၼ်ႉဝႃႈ တေဢမ်ႇၸၢင်ႈတူၵ်းသုမ်းၼႆလႃးလႃးၼႆၼေႃႈ။ မႅၼ်ႈယဝ်ႉၶႃႈ။ တူၺ်းလူး ၸိူင်ႉၼႆၵေႃႈႁဵတ်း ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃး မႃးထႅင်ႈၶႃႈ။ လႆႈလွၵ်းလၢႆးၵႄႈ AI ထႅင်ႈယဝ်ႉၶႃႈၼေႃႈ ၼႆၶႃႈၼေႃႈ။ ဢေႃႈၶႃႈ ဢူဝ်ႈ AI ၼႆႉ မႃးႁႅင်းၼႃႇ ၵႃႈပၢၼ်မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ မၼ်းလူဝ်ႇလႆႈသတိႁႅင်းၼႃႇၶႃႈၼႃႇ။ မၢင်ပွၵ်ႈမၢင်လႂ် ႁဝ်းႁၼ်မၢင်မဵဝ်းမဵဝ်းၼႆႉ ပိူၼ်ႈၵေႃႈဢဝ် AI ႁဵတ်း ႁဵတ်းၸိူင်ႉၼႆၵေႃႈမီးၼႆၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ မႂ်ႇသုင်ၶႃႈ။